မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်ၸုၼ်ႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈလမ်းလိမ်းယိုဝ်းၵႂၢင်ႈၵူႈႁူးၵူႈတၢင်း တီႈမိူင်းပၢႆး တိူဝ်ႉၺႃးၵူၼ်းမိူင်းတၢႆမၢၵ်ႈ။ မိူဝ်ႈဝၼ်းထီႉ 7 လိူၼ်ၸုၼ်ႇ ပီ 2022 ယၢမ်းၵၢင်ၼႂ် မွၵ်ႈ 7 မူင်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း လမ်းလိမ်းယိုဝ်းၵွင်ႈလူင်ၵွင်ႈဢွၼ်ႇၵႂႃႇ ၵူႈႁူးၵူႈတၢင်း တီႈၼႂ်းပွၵ်ႉၵုင်းၵႃႇသေႇ ၵုင်းယႃႇၵွတ်ႉ ဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်း တိူဝ်ႉသႂ်ႇၵူၼ်းပိုၼ်ႉတီႈ လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ ၵူၼ်းမိူင်းပၢႆး လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈယိုဝ်းၵွင်ႈလူင်ၵွင်ႈဢွၼ်ႇ လူင်းတီႈပွၵ်ႉသေႇၵုင်း တိူဝ်ႉၺႃးၵူၼ်းမိူင်းတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ ယၢမ်းလဵဝ် ဢွင်ႈတီႈတႃႇလွတ်ႈၽေးၼႆႉ ဢမ်ႇမီးယဝ်ႉ။ ၵႂၢင်ႈၼႆႉ တေႃႇထိုင်ယၢမ်းဝၢႆးဝၼ်း တိုၵ်ႉယိုဝ်းယူႇပႆႇၵိုတ်း ဝႃႈၼႆ။ သိုၵ်းမၢၼ်ႈယိုတ်းမိူင်းၼႆႉ ဢဝ်ႁိူၼ်းၵူၼ်းဝၢၼ်ႈဝႆႉပဵၼ်ပဝ်ႉမၢႆသေ လမ်းလိမ်းယိုဝ်းၵွင်ႈလူင်ၵွင်ႈဢွၼ်ႇသႂ်ႇၼႆႉ တင်ႈတႄႇ တီႈပွၵ်ႉၺွင်ႇဝၢႆး ၺွင်ႇဝၢႆးယႃႇၵွတ်ႉၼၼ်ႉမႃးယဝ်ႉ တေႃႇထိုင်ယၢမ်းလဵဝ် ပိုတ်းယိုဝ်းသႂ်ႇမႃး ၶိူဝ်းၶိူဝ်းယႂ်ႇယႂ်ႇ။ ဢိင်ၼိူဝ်လွင်ႈသိုၵ်းမၢၼ်ႈလမ်းလိမ်းယိုဝ်းၵွင်ႈလူင်ၵွင်ႈဢွၼ်ႇ ပိုတ်းယိုဝ်းသႂ်ႇၸွမ်းၼႂ်းမူႇဝၢၼ်ႈၸိူဝ်းၼႆႉၼႆႉ ယၢမ်းလဵဝ် ၵူၼ်းဝၢၼ်ႈတႄႉ ႁၢင်ႈႁႅၼ်းၶူဝ်းၶွင်သႂ်ႇထူင်ၵၼ်ဝႆႉ တႃႇတေပၢႆႈ ဝႃႈၼႆ။ မၢင်ၵေႃႉႁၢင်ႈႁႅၼ်းဝႆႉယဝ်ႉၶႃႈ တႃႇတေပၢႆႈ တေႃႈလဵဝ်တႄႉ ပႆႇမီးၽႂ်ပၢႆႈၶႃႈ။ လွင်ႈပိုတ်းယိုဝ်းၼႆႉ ၶႂ်ႈဝႃႈမီးၵူႈတီႈယဝ်ႉ ယူႇတီႈ PDF ၵေႃႈ ပိုၼ်ၽၢဝ်ႇပၼ်ၾၢင်ႉသတိထိုင်ၵူၼ်းပိုၼ်ႉတီႈယူႇ။ ၼင်ႇႁိုဝ်ပေႃးတေႁူမ်ႇလူမ်ႈလွတ်ႈၽေးၵၼ်ၼၼ်ႉ ၶတ်းၸႂ်ႁႂ်ႈယူႇလွတ်ႈၵၼ် ၵူၼ်းမိူင်းပၢႆးသိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် သိုၵ်းမၢၼ်ႈတင်းၸုမ်းၵႅတ်ႇၶႄၵူၼ်းမိူင်းၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇ ၼႂ်းဝဵင်းမိူင်းပၢႆး ဝႃႈၼႆ။ ၽူႈၶဝ်ႈၸုမ်း PDF လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ လွင်ႈပၢင်တိုၵ်းၼႆႉတႄႉ မီးယူႇၶႃႈ ၵူၺ်းၵႃႈ ႁူဝ်ယွႆႈမၼ်းတႄႉ ပႆႇၸၢင်ႈပိုၼ်ၽၢဝ်ႇၶႃႈ ဝႃႈၼႆ။ ယၢမ်းလဵဝ် ၼႂ်းၸႄႈဝဵင်းၽၢႆၶုၼ် လွႆၶေႃၶၢင် တီႇမေႃႉသူဝ်ႇ ၸိူဝ်းၼႆႉ ယူႇတီႈသိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းမႃးထႅင်ႈတင်းၼမ် ယူႇတီႈတပ်ႉၵႅတ်ႇၶႄသိုၵ်းၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။